မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ်တင်းသဵင်ႈၼႆၶႃႈၼေႃႈ။ ငဝ်းတူင်ႉၼႆႉၵေႃႈ ၶႃႈတေမႃးလူၼႄ ပီႈၼွင်ႉႁဝ်းၶဝ် ၶၢဝ်ႇလၢၵ်ႇလၢႆး ၽူႈၸၢႆးၵေႃႉၼိုင်ႈ ဢဝ်မႆႉမွင်မႃးၼွၼ်းၵွမ်ႇႁဵတ်းမေးၼႆၶႃႈဢေႃႈ။ ၶၢဝ်ႇလွင်ႈၼႆႉၵေႃႈ ပဵၼ်တီႈၼႂ်းမိူင်းထႆး ပဵၼ်မႃးမိူဝ်ႈဝၼ်းထီႉ 3 လိူၼ်ထီႉ 1 ပီ 2024 ပူၼ်ႉမႃးၼႆႉ မီးၵူၼ်းဝၢၼ်ႈၶဝ် ထူဝ်းၵႂႃႇလၢတ်ႈၸဝ်ႈၼႃႈတီႈၶဝ်ဝႃႈ မီးၽူႈၸၢႆးၵေႃႉၼိုင်ႈ ႁဵတ်းႁၢႆႉၶူဝ်းႁိူၼ်းမၼ်းသေ ဢဝ်မႆႉမွင်မႃးၼွၼ်းၵွမ်ႇႁဵတ်းမေးမၼ်းၼႆၶႃႈဢေႃႈ။ ဝၢႆးသေ မီးၵူၼ်းဝၢၼ်ႈၶဝ် ထူဝ်းလၢတ်ႈၸဝ်ႈၼႃႈတီႈၶဝ်ယဝ်ႉၵေႃႈ ၸဝ်ႈၼႃႈတီႈၶဝ်ၵေႃႈ ဢွၼ်ၵၼ်ၵႂႃႇတူၺ်းတီႈႁိူၼ်းလင်ၼၼ်ႉ။ ၼႆႉပဵၼ်ငဝ်းတူင်ႉ ၸဝ်ႈၼႃႈတီႈၶဝ် ဢွၼ်ၵၼ်မႃးၸႅတ်ႈတူၺ်းတီႈႁိူၼ်းလင်ၼႆႉ။ ၸဝ်ႈၼႃႈတီႈၶဝ်ၵေႃႈ လႆႈမႃးႁၼ်ၽူႈၸၢႆးၵေႃႉၼႆႉ ပဵၼ်ၸဝ်ႈၶွင်ႁိူၼ်း ဢႃႇယု 40 ပီ။ ၶဝ်ၵေႃႈ ၺွပ်းတူဝ်မၼ်းဝႆႉသေ မၼ်းၵေႃႈ ပႆႇၺွပ်းသေလီလီ။ ႁိူၼ်းမၼ်းၼႆႉသမ်ႉ ထုၵ်ႇမၼ်းႁဵတ်းႁၢႆႉ သမ်ႉပေႃးလႅဝ်လူင်ၵႂႃႇသဵင်ႈၵူႈတီႈၼႆၶႃႈဢေႃႈ။ တီႈႁိမ်းၶၢင်ႈတီႈၼွၼ်းမၼ်းၼၼ်ႉသမ်ႉ ၸဝ်ႈၼႃႈတီႈၶဝ် လႆႈႁၼ်မႆႉမွင်ယၢဝ်းလူင် မီးပဵၼ်သွင်ပွတ်း။ ၸဝ်ႈၼႃႈတီႈၶဝ်ၵေႃႈ ထၢမ်မၼ်း မၼ်းၵေႃႈလၢတ်ႈဝႃႈ ဢဝ်မႃးၼွၼ်းၵွမ်ႇႁဵတ်းမေးၼႆၶႃႈဢေႃႈ။ ဝၢႆးသေၼၼ်ႉ ၸဝ်ႈၼႃႈတီႈၶဝ်ၵေႃႈ ထၢမ်မၼ်း မႂ်းသုပ်ႇယႃႈမႃႉဝၼ်းလၢႆမဵတ်ႉ။ မၼ်းၵေႃႈလၢတ်ႈဝႃႈ ဢမ်ႇလႆႈသုပ်ႇ ၵူၺ်းၵႃႈ ၵိၼ်ဝၼ်းၼိုင်ႈမဵတ်ႉၵူၺ်း။ ၸဝ်ႈၼႃႈတီႈၶဝ်ၵေႃႈ ထၢမ်မၼ်းထႅင်ႈ မႂ်းဢမ်ႇလႆႈၵိၼ်မႃးလၢႆဝၼ်းယဝ်ႉ။ မၼ်းၵေႃႈလၢတ်ႈဝႃႈ ဢမ်ႇလႆႈၵိၼ်မႃး 4-5 ဝၼ်းယဝ်ႉၼႆၶႃႈဢေႃႈ။ ဢၼ်ပဵၼ်ပီႈၼွင်ႉၽူႈၸၢႆးၵေႃႉၼႆႉသမ်ႉ လၢတ်ႈၼႄၽူႈသိုဝ်ႇၶၢဝ်ႇၶဝ်ဝႃႈ မၼ်းၼႆႉၵိၼ်ယႃႈမႃႉၼမ်ႁႅင်းၼႃႇ သမ်ႉပေႃးၶႂ်ႈယွင်ႇၵႂႃႇပႅတ်ႈယဝ်ႉ။ မၢင်ပွၵ်ႈၼႆႉ ပေႃးဝႃႈမၼ်းလႆႈၵိၼ်ယႃႈမႃႉယဝ်ႉ မၼ်းတေႁဵတ်းႁၢႆႉၶူဝ်းႁိူၼ်းမၼ်း သမ်ႉပေႃးဢမ်ႇၵိုတ်းလိူဝ်သင် မိူၼ်ၸိူင်ႉၼင်ႇဢၼ်ႁၼ်ယူႇၼႆႉၼႆၶႃႈဢေႃႈ။ မၢင်ပွၵ်ႈမႃးသမ်ႉ ပေႃးဝႃႈမၼ်းလႆႈၵိၼ်ယႃႈမႃႉယဝ်ႉ မၼ်းတေယိပ်းမိတ်ႈသေ ပႆၵႂႃႇပႆမႃး ၸွမ်းတၢင်းၼႂ်းမူႇဝၢၼ်ႈ ထိုင်တီႈၵူၼ်းဝၢၼ်ႈၶဝ် သမ်ႉပေႃးၵူဝ်မၼ်းသေ ၸင်ႇလႆႈဢွၼ်ၵၼ်ထူဝ်းၸႅင်ႈၸဝ်ႈၼႃႈတီႈၶဝ် မႃးဢဝ်မၼ်းၵႂႃႇၽႅတ်ႈယႃႈမၼ်းၼႆၶႃႈဢေႃႈ။ လႄႈၼႆႉၵေႃႈ ပဵၼ်ၶၢဝ်ႇလၢၵ်ႇလၢႆး ၽူႈၸၢႆးၵေႃႉၼိုင်ႈ ဢဝ်မႆႉမွင်မႃးၼွၼ်းၵွမ်ႇႁဵတ်းမေးၼႆၶႃႈဢေႃႈ။ ၼႆႉၵေႃႈ လႆႈဝႃႈပဵၼ်ၽွၼ်းႁၢႆႉၵိၼ်ယႃႈမႃႉၼႆၶႃႈၼေႃႈ။ ပေႃးဝႃႈၵိၼ်ယႃႈမႃႉယဝ်ႉၵေႃႈယွင်ႇ ပေႃးဝႃႈယွင်ႇယဝ်ႉၵေႃႈ ႁဵတ်းႁၢႆႉၶူဝ်းႁိူၼ်းၶူဝ်းယေး လိူဝ်သေၼၼ်ႉဢမ်ႇၵႃး သမ်ႉပၢႆၵႂႃႇမႆႉမွင်မႃးၼွၼ်းၵွမ်ႇႁဵတ်းမေးၼႆၶႃႈဢေႃႈ။